ၸိူင်ႉႁိုဝ် မၢင်ၵမ်း မၢင်ၵမ်းၼႃႇ ဝူၼ်ႉၶွပ်ႈလူင်းၵႂႃႇ။ ပေႃးဝူၼ်ႉၶွပ်ႈတီႈၼၼ်ႈ ၼႃႈႁေႃၼႃႈႁိူၼ်းမႃး ၸႂ်ယႃႇၵႃႉ ၸႂ်ၶႂ်ႈဢိူမ်ႈၸၢမ်ႇၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင် မၼ်းဝိုပ်ႈၼႆ ပေႃႇမႃးတီႈၼႂ်းဢူၵ်းၼႂ်းၸႂ်။ ပေႃးမၼ်းပေႃႇမႃး သမ်ႉပေႃးမႆႈလူင်းပႅတ်ႈၵႂႃႇ သမ်ႉပေႃးလိူတ်ႇပေႃးႁွၼ်ႉလူင်းၵႂႃႇ ၼႂ်းတူဝ်ၼႂ်းၸႂ်ႁဝ်း။ မိူဝ်ႈယၢမ်းၸႂ်ယႃႇၵႃႉပေႃႇမႃးၼႆၵေႃႈ ႁူႉဝႃႈ ဢေႃႈ ၸႂ်ယႃႇၵႃႉပေႃႇမႃးလူင်ၼႆ ၼႂ်းဢူၵ်းၼႂ်းၸႂ်ၵဝ်ၼႆ ႁဝ်းၵေႃႈလူဝ်ႇတူၺ်းၸွမ်း ႁႂ်ႈပေႃးႁူႉၸၵ်း ဢၼ်မၼ်းပဵၼ်ပဵၼ်လူႉလူႉ။ မၢင်ၵမ်းမၢင်ၵမ်း သမ်ႉၸႂ်ၵေႃႈဝူၼ်ႉမႅၼ်ႈၺႃး မိူဝ်ႈၽွင်းယူႇၼႃႈႁေႃၼႃႈႁိူၼ်း မီးၵၢၼ်ထဵင်ၵၼ် ၽိတ်းၵၼ် မေႃးၵၼ်မႃး ၸႂ်လမ်တေႃးသ သမ်ႉပေႃႇမႃးၼႂ်းဢူၵ်းၼႂ်းၸႂ် ဝိုပ်ႈၼႆၵေႃႈ မိူၼ်ၵၼ်ၼႃႇ။ ပေႃးၸႂ်တေႃးသ မၼ်းပေႃႇမႃးၼႆ ပိူၼ်ႈတႄႉပိူၼ်ႈဢမ်ႇႁူႉ တူဝ်ၸဝ်ႈၵဝ်ႇႁူႉႁင်းႁဝ်း ၼႂ်းတူဝ်ၼႂ်းၸႂ် သမ်ႉပေႃးမႆႈလူင်းၵႂႃႇ လိူတ်ႇလိူတ်ႇမႆႈမႆႈလူင်းၵႂႃႇ မိူၼ်ၵၼ်ၼႃႇ။ ၸႂ်ယႃႇၵႃႉပေႃႇမႃးၵေႃႈ လိူတ်ႇလိူတ်ႇမႆႈမႆႈ၊ ၸႂ်တေႃးသပေႃႇမႃးၵေႃႈ လိူတ်ႇလိူတ်ႇမႆႈမႆႈ၊ သမ်ႉပေႃးဝိုပ်ႈလူင်းမႃးၵေႃႈမၼ်း မိူဝ်ႈယၢမ်းၼႃႈတႃ သမ်ႉပေႃးၵမ်ႇလူင်းပႅတ်ႈၵႂႃႇမူတ်းၼႃႇ။ မိူဝ်ႈယၢမ်းၸႂ်တေႃးသပေႃႇမႃးၼႆၵေႃႈ လူဝ်ႇႁူႉၸွမ်းမၼ်း၊ မၼ်းပဵၼ်သေ လူႉသေ။ ပေႃးႁူႉၸၵ်းၸႂ်ယႃႇၵႃႉ ပဵၼ်ပဵၼ်လူႉလူႉ၊ ၸႂ်တေႃးသ ပဵၼ်ပဵၼ်လူႉလူႉ၊ ၸႂ်ၽူင်ႉပိဝ် ပဵၼ်ပဵၼ်လူႉလူႉ ၸိူဝ်းၼႆႉ ပဵၼ်တြႃးမူတ်းယဝ်ႉလူးၼႆ ႁွင်ႉဝႃႈႁၼ်တြႃးၼႆ။ ႁွင်ႉၸိုဝ်ႈဝႃႈႁၼ်တြႃးၼႆ။ ၵႃႈၽဝ်ပူၼ်ႉၼၼ်ႉ ၽၢႆႇလင်မႃးၼၼ်ႉ ၸဝ်ႈႁဝ်းဢမ်ႇႁူႉၸၵ်းလွင်ႈဢၵျွင်း ဢၼ်လႂ်ၼေႃႈ ပဵၼ်သမထ၊ ဢၼ်လႂ်ၼေႃႈ ပဵၼ်ဝိပသ်သၼႃႇ။ ႁဵတ်းၵၢၼ်တြႃးယူႇၼႆၵေႃႈ ၵႂႃႇတိူၵ်ႉဝႆႉ ဢမ်ႇမေႃၵႂႃႇတၢင်းၼႃႈ။ ၵွပ်ႈပိူဝ်ႈဢမ်ႇမေႃမႅင်ႇၽႄ ဢၼ်လႂ်ပဵၼ်သမထ ဝိပသ်သၼႃႇ ၵွပ်ႈပိူဝ်ႈဢမ်ႇမေႃမႅင်ႇၽႄ။ ၵွပ်ႈၼႆ ၸဝ်ႈယၢမ်ႈလႆႈၵၢင်ၸႂ်မႃးၼၼ်ႉ ဢမ်ႇၶႂ်ႈၸိူဝ်းၸွမ်းၽၢႆႇလင်ၼႆႉ လႆႈၵၢင်ၸႂ်မိူၼ်ၸိူင်ႉၼင်ႇၸဝ်ႈ၊ ၸဝ်ႈၸင်ႇပေႃးသပ်းလႅင်းၼႄ သမထတင်းဝိပသ်သၼႃႇၼႆႉ ၵႂႃႇပၢင်တြႃးတီႈလႂ်သေဢမ်ႇဝႃႈ ၸဝ်ႈသပ်းလႅင်းၼမ်ဝႃႈၼမ်ၵမ်းလဵဝ်ဢၼ်ၼႆႉ။ ၵေႃႈၸဝ်ႈၵေႃႈယုမ်ႇယမ်ဝႃႈ ၸိူဝ်းယၢမ်ႈၵႂႃႇႁဵတ်းၵၢၼ်တြႃး လၢႆတီႈလၢႆတၢင်းၵေႃႈ ၵၢင်ၸႂ်မိူၼ်ၸိူင်ႉၼင်ႇပဵၼ်ၸဝ်ႈမိူၼ်ၵၼ်ၼႃႇ။ မၢင်ၵေႃႉ မၢင်ၵေႃႉၼၼ်ႉ ပတိပတ်ႉပဵၼ် 10 ၵႂႃႇပီဝႃႈ 20 ၵႂႃႇပီဝႃႈ ၵေႃႈၵၢင်ၸႂ်ဝႆႉ မိူၼ်ၸိူင်ႉၼင်ႇပဵၼ်ၸဝ်ႈမိူၼ်ၵၼ်ၼႃႇ။ ပေႃးမိူဝ်ႈၸဝ်ႈသပ်းလႅင်းၼႄ တြႃးဢၼ်လႂ်ၼေႃႈ ပဵၼ်သမထ၊ တြႃးဢၼ်လႂ်ၼေႃႈ ပဵၼ်ဝိပသ်သၼႃႇၼႆ ၵမ်းသပ်းလႅင်းၼႄႁႂ်ႈၵႂႃႇ ဢၼ်ၼႆႉႁွင်ႉၸိုဝ်ႈဝႃႈသမထ၊ ဢၼ်ၼႆႉႁွင်ႉၸိုဝ်ႈဝႃႈဝိပသ်သၼႃႇၼႆ ၶဝ်ၵေႃႈပွင်ႇၸႂ် ဢေႃႈ ၸဝ်ႈၵဝ်ႇၵၢင်ၸႂ်မႃးပဵၼ်လၢႆပီ ပဵၼ် 10 ပီ 20 ပီလိူဝ်လိူဝ်ၼႆ ၶဝ်ၵေႃႈပွင်ႇၸႂ်ၵႂႃႇ။ ၸဝ်ႈဢမ်ႇမုင်ႈမွင်းဢီႈသင် တီႈယေႃးၵီႇၶဝ်မႃးပတိပတ်ႉၸိူဝ်းၼႆႉ ၵေႃႈယွၼ်းသူးႁႂ်ႈယေႃးၵီႇၶဝ်လႆႈပွင်ႇၸႂ်တြႃးၵႂႃႇ ၵူႈၽႂ်မၼ်း ႁႂ်ႈလႆႈၸိူဝ်ႉၽၼ်းပႃႇရမီႇၵႂႃႇ ႁႂ်ႈမီးမေႃၽႄတိူၼ်း ဢိၼ်ႇတြေႇႁႃႈပိူင် သတ်ႉထႃႇ ဝီႇရိယ သတိ သမႃႇထိ ပၺ်ႇၺႃႇသေလႄႈ မိူဝ်ႈၸဝ်ႈမၼ်းၼႄတြႃးၼႆႉလႄႈသင် ဝၢႆးသေၸဝ်ႈပွၵ်ႈမိူဝ်းၵႂႃႇလႄႈသင် ယေႃးၵီႇၶဝ် ႁႂ်ႈလႆႈမေႃႁဵတ်းၵၢၼ်တြႃးၵႂႃႇ ၵူႈၽႂ်မၼ်းသေလႄႈ ႁႂ်ႈလႆႈမီးၸိူဝ်ႉၽၼ်းပႃႇရမီႇၵႂႃႇ ၵူႈၽႂ်မၼ်းၵေႃႈ ပေႃးယဝ်ႉသေ ၸဝ်ႈဢမ်ႇလႆႈမုင်ႈမွင်းဢီႈသင်။ ဢၼ်ၼႆႉပဵၼ်ၼႃႈတီႈပုၼ်ႈၽွၼ်း ၸဝ်ႈဢဝ်မႃးၽႄတိူၼ်း သႃႇသၼႃႇ။ ၵႂၢမ်းဢၼ်ဝႃႈသႃႇသၼႃႇ ဢၼ်ဝႃႈၼၼ်ႉၼႃႇ ၼႂ်းၸႂ်ႁဝ်းၼႆႉ ၵႆႉၵႆႉၵႂႃႇႁၼ်တီႈၼႂ်းရုပ်ႈဝတ်ႉထု ရူႇပထမ်းၼၼ်ႉ ႁၼ်ၵၢၼ်ၸွင်ႇၽွင်သိၼ်ပိူၼ်ႈ ယႂ်ႇယႂ်ႇသေ ႁၢင်ႈလီသေ ဢူဝ်း ႁဝ်းဝႃႈသႃႇသၼႃႇမိူင်းၼႆႉ ႁိူဝ်ႈႁိူင်းပိူင်းသႂ်ၼႆႉ ၵေႃႈႁၼ်ၸိူင်ႉၼၼ်ၵူၺ်း ၵမ်ႈၼမ်ၼမ်ၼႃႇ။ ဢၼ်ပဵၼ်ရုပ်ႈဝတ်ႉထု မၼ်းပဵၼ်သႃႇသၼဝတ်ႉထု ဢမ်ႇၸႂ်ႈမဵၼ်းယႂ်ႇမၼ်းတႄႉတႄႉ။ သႃႇသၼႃႇ ဢၼ်ဝႃႈပဵၼ်ၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈသွၼ်ဢၼ်လႂ်၊ သွၼ်ႁႂ်ႈႁဝ်းမီးသိၼ်၊ သွၼ်ႁႂ်ႈႁဝ်းမီးသမႃႇထိ၊ သွၼ်ႁႂ်ႈႁဝ်းမီးပၺ်ႇၺႃႇ။ သီႇလ သမႃႇထိ ပၺ်ႇၺႃႇၼႆႉ ၵေႃႉလႂ်မၼ်းမီးသီႇလၼႆႉ ၵေႃႉၼၼ်ႉမၼ်းႁၼ်သႃႇသၼႃႇၽြႃးပဵၼ်ၸဝ်ႈ လွင်ႈသိၼ်ၼႆႉ၊ ၵေႃႉလႂ်မီးသမႃႇထိၼႆႉ ၵေႃႉၼၼ်ႉႁၼ်သႃႇသၼႃႇၽြႃးပဵၼ်ၸဝ်ႈ လွင်ႈသမႃႇထိ၊ ၵေႃႉလႂ်မီးပၺ်ႇၺႃႇၼႆႉ ၵေႃႉၼၼ်ႉႁၼ်သႃႇသၼႃႇၽြႃးပဵၼ်ၸဝ်ႈ ပၺ်ႇၺႃႇ။ သႃႇသၼႃႇပဵၼ်ၵႂၢမ်းသင်ႇၵႂၢမ်းသွၼ်ၼႃႇ။ မိူၼ်ၸိူင်ႉၼင်ႇပဵၼ်ႁဝ်းႁႃးၸွမ်း ၵႂၢမ်းသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ ၵေႃးတမၼႆႉၼႆၵေႃႈ ႁဝ်းႁႃးၼႆႉ လူဝ်ႇပႆၸွမ်းဢၼ်ၼႃႇ ပႆၸွမ်းသဵၼ်ႈတၢင်း သီႇလ သမႃႇထိ ပၺ်ႇၺႃႇ။ ႁဵဝ်ႇတူၺ်းတီႈဢူၵ်းတီႈၸႂ်ႁဝ်းလူး ၸွင်ႇႁဝ်းမီးသိၼ် ဢမ်ႇမီးသိၼ်။ ပေႃးႁဝ်းပႆႇမီးသိၼ် သိၼ်ႁႃႈယင်းပႆႇတဵမ်ၼႆ သိၼ်ႁႃႈယင်းပႆႇပႃးမီးပေႃးၼႆ ႁဝ်းၼႆႉယင်းပႆႇႁၼ်သႃႇသၼႃႇၼႆႉ။ ပေႃးႁဝ်းပႆႇပႃးမီးသိၼ်သီႇလ တေႃႇပူၼ်ႉလိူဝ်သေသိၼ်ယင်းပႆႇပႃးမီး ႁဝ်းယင်းပႆႇပႃးႁၼ်။ ႁၼ်လူၺ်ႈဢၼ်လႂ် ဢမ်ႇၸႂ်ႈလႆႈႁၼ်လူၺ်ႈတႃၼိူဝ်ႉၼႆႉ။ တႃၼိူဝ်ႉမၼ်းႁၼ်သင် မၼ်းႁၼ် ၵၢၼ်ၸွင်ႇၽွင်သိၼ် ႁၢင်ႈလီႁၢင်ႈငၢမ်းၸိူင်ႉၼၼ်ၵူၺ်း။ ႁဝ်းလူဝ်ႇဢဝ်ၺၢၼ်ႇပၺ်ႇၺႃႇလႄႈ ႁၼ်လူၺ်ႈတၢင်းၺၢၼ်ႇပၺ်ႇၺႃႇ ႁၼ်လူၺ်ႈၺၢၼ်ႇပၺ်ႇၺႃႇမၢၵ်ႇတႃၼႃႇ ႁၼ်သႃႇသၼႃႇၼႆႉ ႁႂ်ႈမၼ်းထိုင်တီႈဢူၵ်းတီႈၸႂ်ႁဝ်း။ ၸင်ႇပေႃးဝႃႈ ႁဝ်းႁဵတ်းၵၢၼ်တြႃး ႁဝ်းထိုင်တီႈဢူၵ်းတီႈၸႂ်ၼႃႇ ထိုင်တီႈဢူၵ်းတီႈၸႂ်ၼႃႇ။ သီႇလ သမႃႇထိ ပၺ်ႇၺႃႇၼႆႉ မိူဝ်ႈၵႃႈၽဝ်ပူၼ်ႉၼၼ်ႉ ၽၢႆႇလင်မၼ်း မိူဝ်ႈႁဝ်းဢွၼ်ႇၼၼ်ႉၼႃႇ ဢမ်ႇမီးၽႂ် ဢၼ်ဢမ်ႇယၢမ်ႈၽိတ်းသိၼ်မႃးၼၼ်ႉ ႁဝ်းယၢမ်ႈၽိတ်းၵူႈၵေႃႉ ဢမ်ႇၼမ်ၵေႃႈဢေႇ။ ၵွႆးၼႃႇ မိူဝ်ႈႁူႉတူဝ်မႃးၼႆႉ ဢေႃႈ ဢၼ်ၼႆႉမၼ်းၽိတ်းလူင်ၼႆ ယႃႇပေႁဵတ်းၼႃႇ။ မိူဝ်ႈၼၼ်ႉ ၵူၼ်းထဝ်ႈၵူၼ်းၵႄႇၶဝ်ၵေႃႈ သင်ႇသွၼ်ႁဝ်းယူႇ ၵွႆးၼႃႇ ႁဝ်းႁူဝ်တိုဝ်ႉ ႁဵတ်းပိတ်းႁဵတ်းပႅတ်ႈလူင်းၵႂႃႇ သိၼ်သီႇလၸိူဝ်းၼၼ်ႉၵေႃႈ ဢမ်ႇမီး။ မိူဝ်ႈႁဝ်းဢွၼ်ႇၼၼ်ႉၼႃႇ ႁဝ်းၵေႃႈယၢမ်ႈၽိတ်းမႃး။ ပေႃးႁဝ်းႁူႉတူဝ် ႁူႉၸၵ်းတူဝ်မႃးၼႆၶႃႈၼႆႉ လွင်ႈၸွင်ႇဝႃႈ ပႃႇၼႃႇတိပၢတ်ႈဝႃႈ ဢတိၼ်ႇၼႃႇတႃႇၼဝႃႈ ၵႃႇမေႇသုဝႃႈ မုသႃႇဝႃႇတဝႃႈ သုရမေႇရယဝႃႈ တီႈၼႂ်းသိၼ်ႁႃႈၶေႃႈၼႆႉ ဢေႃႈ ၼႂ်းသိၼ်ႁႃႈၶေႃႈၼႆႉ ႁဝ်းလူဝ်ႇ ႁႂ်ႈပေႃးႁူႉၸၵ်းမၼ်း ႁႂ်ႈပေႃးမီးၼႂ်းဢူၵ်းၼႂ်းၸႂ်လူင်ၼႆ ၼႆၵေႃႈ ႁဝ်းၵေႃႈမေႃထိင်းမႃး မေႃထိင်းသူပ်း ထိင်းပၢၵ်ႇ ထိင်းတူဝ်ႁဝ်းမႃး ၵမ်းၼႆႉ ႁဝ်းၵေႃႈမီးသိၼ်မႃး မီးသိၼ်မႃးယဝ်ႉၼႆ ၵမ်းၼႆႉ လွင်ႈသမႃႇထိၼႆႉ ၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ပဵၼ်ဢၼ်လႂ် ႁႂ်ႈပေႃးမီးသမႃႇထိ ၵေႃႈၽိုၵ်း မိူၼ်ၸိူင်ႉႁဝ်းၼပ်ႉမၢတ်ႈၼပ်ႉၼၼ်ႉလႄႈသင် ဢရႁင်ႇ ဢရႁင်ႇ ဢမ်ႇၼၼ် ႁဝ်းၼပ်ႉလုၵ်ႈမၢၵ်ႇၼပ်ႉၼိုင်ႈ လုၵ်ႈၼိုင်ႈမဵတ်ႉၼိုင်ႈမဵတ်ႉ ဢၼိၸ်ႉၸႃႇ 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 ဢမ်ႇမၼ်ႈၵိုမ်း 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 ႁဝ်းတႄႉႁဝ်းဝႃႈမႃးယူႇ။ မိူဝ်ႈႁဝ်းယင်းၼုမ်ႇၼၼ်ႉ ၼွင်ႉၸဝ်ႈမၼ်းဢမ်ႇမၼ်ႈၵိုမ်းၼႆၵေႃႈဝႃႈယူႇ၊ ႁဝ်းၵေႃႈဢမ်ႇၶဝ်ႈထိုင်ဢူၵ်းထိုင်ၸႂ်။ မိူဝ်ႈပၢင်တြႃးၵမ်းၼႆႉ ၸိူဝ်းယေႃးၵီႇႁဝ်းၶဝ်မႃးၶဝ်ႈ၊ မိူဝ်ႈလူမ်းၶဝ်ႈလူမ်းဢွၵ်ႇလႄႈသင် ဢဝ်တီႈပွင်းဝႅပ်ႇလႄႈသင် ၸဝ်ႈသပ်းလႅင်းလီၵႂႃႇႁႂ်ႈၼၼ်ႉ။ ဢဝ်လူမ်းၶဝ်ႈလူမ်းဢွၵ်ႇ မွၵ်ႈ 9 ၵမ်း 10 ၵမ်းသေ ပေႃးၸႂ်ၼႄမႃး ဢမ်ႇၼၼ်ၵေႃႈ ဢဝ်သွင်သၢမ်ၵမ်းၵူၺ်းၵေႃႈလႆႈ။ ပေႃးႁၼ်ၵဝ်ႈတြႃးပေႃႇမႃးၵေႃႈ ဢမ်ႇၸမ်ပဵၼ်ဢဝ် 9 ၵမ်း 10 ၵမ်းဢႃႈ၊ ဢဝ်သွင်သၢမ်ၵမ်းၼႃႇ။ ပေႃးၼိူဝ်တူဝ်ၼိူဝ်ၸႂ်မၼ်းၼိုင် မၼ်းယုၵ်းယုၵ်းယၵ်းယၵ်း မၼ်းၶူမ်း မၼ်းၶၢႆး မၼ်းၸဵပ်း မၼ်းသႅပ်ႇ မၼ်းၵေႃႈတူၺ်းၸွမ်းမၼ်းၵမ်းလဵဝ် တီႈမၼ်းပဵၼ်ပဵၼ်လူႉလူႉၼၼ်ႉ။ ဢမ်ႇၼၼ်ၵေႃႈ ၶႂ်ႈတီႈလူမ်းၶဝ်ႈလူမ်းဢွၵ်ႇ ဢမ်ႇၸႂ်ႈ 10 ၵမ်းဝႆႉ ထိုင် 100 ၵမ်းဝႃႈ 1000 ၵမ်းဝႃႈ ဢဝ်ၸႂ်ၼႆႉၼိမ်ၵႂႃႇသေၵွၼ်ႇ ၸင်ႇၶိုၼ်းဢွၵ်ႇမႃး။ တီႈၸႂ်ၼိမ်ဢၼ်မၼ်းလိုၵ်ႉလိုၵ်ႉၼၼ်ႉသေလႄႈ ၸင်ႇဢွၵ်ႇမႃး ၸင်ႇၶိုၼ်းဝႃႈ တူၺ်းပဵၼ်လူႉၸိူဝ်းၼႆႉၵေႃႈလႆႈ။ ၵေႃႈၼႃႇ လူဝ်ႇလႆႈၸႂ်ႉၶၢဝ်းယၢမ်းႁိုင်။ ပေႃးဢဝ်သမထၼမ်းၼႃႈၵႂႃႇသေလႄႈ မၼ်းတေလႆႈၸႂ်ႉၶၢဝ်းယၢမ်းႁိုင်။ ဢၼ်ယၢမ်းမိူဝ်ႈလဵဝ် ဢၼ်ၸဝ်ႈၵေႃႈၼႄႉၼမ်းႁႂ်ႈၵႂႃႇၼႆႉ တီႈလူမ်းၶဝ်ႈလူမ်းဢွၵ်ႇ ပေႃးမေႃဢဝ်ၼႆၵေႃႈ မၼ်းတေပဵၼ်ဝိပသ်သၼႃႇၽႂ်း။ ပေႃးဢမ်ႇမေႃဢဝ်ၼႆၵေႃႈ မၼ်းၵေႃႈတေၵႂႃႇၸွမ်းတၢင်းသဵၼ်ႈတၢင်းသမထၼၼ်ႉ တင်းႁိုင်။ ၵွပ်ႈၼႆ ၼင်ႇႁိုဝ်သမ်ႉပေႃးတေဢမ်ႇလႆႈသုမ်းၶၢဝ်းယၢမ်းႁိုင်ၼၼ်ႉ ၸဝ်ႈၸင်ႇပေႃးဢဝ်လူမ်းၶဝ်ႈလူမ်းဢွၵ်ႇ မွၵ်ႈ 9 ၵမ်း 10 ၵမ်းၵေႃႈပေႃးယဝ်ႉၼႃႇ။ ပေႃးတဵမ် 9 ၵမ်း 10 ၵမ်းယဝ်ႉၼႆ ၵမ်းၼႆႉ ဢဝ်လွင်ႈတၢင်းႁူႉမႃးၸွပ်ႇတူၺ်း ၸိၵ်းႁူဝ်တေႃႇပၢႆတိၼ်ၼႃႇ။ တီႈလဵဝ်မၼ်းၼိုင်မႃးယုၵ်းယုၵ်းယၵ်းယၵ်း ပေႃးၵႂႃႇႁၼ်ပဵၼ်လူႉၵေႃႈ ႁွင်ႉၸိုဝ်ႈဝိပသ်သၼႃႇၵမ်းလဵဝ်ၼၼ်ႉ။ ပေႃး ပေႃးပႆႇႁၼ်ပဵၼ်လူႉ ၶိုၼ်းထွႆလင်မႃး မႃးဢဝ်လူမ်းၶဝ်ႈလူမ်းဢွၵ်ႇထႅင်ႈ ၵဝ်ႈၵမ်း 10 ၵမ်း။ ပေႃးဢဝ် ၵဝ်ႈၵမ်း 10 ၵမ်း ၶိုၼ်းမႃးၸွပ်ႇတီႈၸိၵ်းႁူဝ်တေႃႇပၢႆတိၼ် မၼ်းၼိုင်ယုၵ်းယုၵ်းယၵ်း မီးတီႈလႂ် ပေႃးပႆႇႁၼ်ၸႅင်ႈလီ ၶိုၼ်းထွႆမႃးထႅင်ႈ။ ဢဝ်တီႈလူမ်းၶဝ်ႈလူမ်းဢွၵ်ႇ ၵဝ်ႈၵမ်း 10 ၵမ်း၊ 10 ၵမ်း ပွၵ်ႈထီႉၼိုင်ႈ၊ 10 ၵမ်း ပွၵ်ႈထီႉသွင်၊ 10 ၵမ်း ပွၵ်ႈထီႉသၢမ်၊ 10 ၵမ်း ပွၵ်ႈထီႉသီႇ၊ 10 ၵမ်း ပွၵ်ႈထီႉႁႃႈ၊ 10 ၵမ်း ပွၵ်ႈထီႉႁူၵ်း၊ ပဵၼ်သီႇႁႃႈပွၵ်ႈ ႁႃႈႁူၵ်းပွၵ်ႈၼႆၵေႃႈ ပႆႇပႃးႁၼ်ၼႆႉ ဢဝ်ထႅင်ႈၸဵတ်းပွၵ်ႈ၊ ၸဵတ်းပွၵ်ႈ ယင်းပႆႇႁၼ်ပဵၼ်လူႉၵဝ်ႈတြႃး ဢဝ်ထႅင်ႈပႅတ်ႇပွၵ်ႈ။ ၼိုင်ႈပွၵ်ႈဢဝ် 10 ၵမ်း၊ ၼိုင်ႈပွၵ်ႈဢဝ် 10 ၵမ်း 10 ၵမ်း 10 ၵမ်းၼႆႉ 90 ၵေႃႈတူၺ်းထႅင်ႈ ၵေႃႈယင်းပႆႇႁၼ်ၸႅင်ႈၼႆႉ ဢဝ် 100၊ 100 ၵေႃႈယင်းပႆႇႁၼ်ၸႅင်ႈၼႆႉ 110 ၵေႃႈဢဝ် 10 ၵမ်း 10 ၵမ်းသေ ပွႆႇပႅတ်ႈလွင်ႈတၢင်းလပ်းၼၼ်ႉ။ ဢမ်ႇၵမ်းၼိုင်ႈၵမ်းၼိုင်ႈ ဢမ်ႇၵမ်းၼိုင်ႈၵေႃႈၵမ်းၼိုင်ႈ မၼ်းတေႁၼ်ယူႇ။ ပေႃးႁဝ်းတူၺ်းႁၼ်တီႈၵဝ်ႈတြႃးယဝ်ႉၼႆၵေႃႈ ဢမ်ႇၸႂ်ႈလူဝ်ႇဢဝ်ပဵၼ် 10 ၵမ်းၼၼ်ႉတႃႇသေႇ၊ တူဝ်တႄႉဢဝ်သွင်သၢမ်ၵမ်း မၼ်းၵူၺ်းၵေႃႈ မၼ်းႁၼ်ယဝ်ႉၼႆ။ မိူၼ်ၸိူင်ႉၼင်ႇ ပဵၼ်ၸဝ်ႈသပ်းလႅင်းၼႄတြႃး ယၢမ်းမိူဝ်ႈလဵဝ်ၼႆႉ ဢဝ်လူမ်းၶဝ်ႈလူမ်းဢွၵ်ႇမႃး ၸဵမ်ၼင်ႇၶိုၼ်းၵဝ်ႈတြႃး ႁႂ်ႈမၼ်းသွတ်ႇၶွင်ႉၵၼ်ၵႂႃႇၼႆႉ။ မိူဝ်ႈလူမ်းၶဝ်ႈမႃး ၵေႃႈႁူႉၸွမ်း၊ မိူဝ်ႈမၼ်းယုတ်းၵႂႃႇၼိုင်ႈၵမ်း ၺၢၼ်ႇပၺ်ႇၺႃႇၶိုၼ်ႈမႃး တူၺ်းၸွမ်းတီႈၵဝ်ႈတြႃး တွတ်ႇတြိုင်ႉတြိုင်ႉ သၼ်ႇယွပ်ႈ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 ။ ဢၼ်ၼႆႉ သမထတင်းဝိပသ်သၼႃႇ မၼ်းၵႂႃႇၸွမ်း ၵႂႃႇၸွမ်းၵၼ် ၵႂႃႇၸွမ်းၵၼ်ၼႆႉ။ ႁဵတ်းၵၢၼ်တြႃး ဢၼ်ဝႃႈၼႆႉ မၢင်ပွၵ်ႈမၢင်လႂ် ႁဝ်းလူဝ်ႇဢဝ်သမထၵႂႃႇတၢင်းၼႃႈသေ ဝိပသ်သၼႃႇၺၢၼ်ႇ ၸင်ႇပေႃႇမႃးၽၢႆႇလင်။ မၢင်ပွၵ်ႈၼၼ်ႉ သမ်ႉလူဝ်ႇဝိပသ်သၼႃႇၵႂႃႇတၢင်းၼႃႈသေ ဢဝ်သမထလွင်ႈၸႂ်ၼိမ်မႃးၸွမ်းၽၢႆႇလင်မၼ်း။ မၢင်ပွၵ်ႈမၢင်လႂ် သမ်ႉဢဝ်သမထတင်းဝိပသ်သၼႃႇၼႆႉ ၵႂႃႇၸွမ်းၸွမ်းၵၼ်။ ၸွမ်းၼင်ႇဢၼ်လႂ်ႁဝ်းႁၼ်ပဵၼ်လူႉလီ ၸႅင်ႈလႅင်းလီၼႆၵေႃႈ ဢဝ်ၼၼ်ႉပဵၼ်လၵ်း ၵေႃႈဢမ်ႇပဵၼ်သင်၊ ဢဝ်ၼႆၵေႃႈလႆႈ။ ဢထိၵပိူင်လူင်မၼ်း ႁဝ်းမီးသတိၺၢၼ်ႇပၺ်ႇၺႃႇ တူၺ်းၸွမ်း ႁဝ်းပေႃးႁၼ်ၶၼ်ႇထႃႇပဵၼ်ပဵၼ်လူႉလူႉ၊ မီးသတိၺၢၼ်ႇပၺ်ႇၺႃႇ တူၺ်းၸွမ်းတီႈတူဝ်၊ မီးသတိၺၢၼ်ႇပၺ်ႇၺႃႇ တူၺ်းၸွမ်းတီႈဝေႇတၼႃႇ၊ မီးသတိၺၢၼ်ႇပၺ်ႇၺႃႇ တူၺ်းၸွမ်းတီႈၸႂ်၊ မီးသတိၺၢၼ်ႇပၺ်ႇၺႃႇ တူၺ်းၸွမ်းတီႈထမ်ႇမႃႇၼုပသ်သၼႃႇ ၵူႈပွၵ်ႈပွၵ်ႈ ၵူႈၵမ်းၵမ်း။ သၽႃႇဝတြႃး ဢၼ်လႂ်ပေႃႇမႃးၼႆၵေႃႈ မၼ်းမီးသၽေႃးပဵၼ်တင်းလူႉ ပဵၼ်တင်းလူႉ ဢၼ်ၼႆႉၵူၺ်း။ ၺၢၼ်ႇၼၼ်ႉ ႁၼ်ၶၼ်ႇထႃႇပဵၼ်လူႉၼႆႉ ႁွင်ႉၸိုဝ်ႈဝႃႈ သဵၼ်ႈတၢင်းဢွၵ်ႇလွတ်ႈမၼ်းၼႃႇ။ ႁဝ်းႁၼ်ၵဝ်ႈတြႃးမၼ်း ႁဝ်းႁၼ်တူၼ်ႈသဵၼ်ႈတၢင်းမၼ်းၼႆႉ ႁဝ်းလူဝ်ႇယၢင်ႈပႆၵႂႃႇတိၵ်းတိၵ်း ယၢင်ႈပႆၵႂႃႇတိၵ်းတိၵ်း။ ႁဝ်းလူဝ်ႇတူၺ်းၶၼ်ႇထႃႇပဵၼ်လူႉ တူၺ်းထိုင်တီႈလႂ်။ ႁဝ်းလူဝ်ႇတူၺ်း ႁဝ်းပေႃးႁၼ်ထိုင်ၶၼ်ႇထႃႇပဵၼ်လူႉ ပေႃးတူၺ်းၵႂႃႇ တူၺ်းၵႂႃႇ တူၺ်းၵႂႃႇ တူၺ်းၵႂႃႇတိၵ်းတိၵ်း ၵေႃႈမၼ်းတေဢိမ်ႇဢိူဝ်ႇမိူဝ်ႇၸၢၼ်ႈၸၢင်ၸႂ် ၶၼ်ႇထႃႇမၼ်းတေပေႃႇမႃးၼႆႉ။ ဢွၼ်တၢင်းၼၼ်ႉ ႁဝ်းယိုတ်းမၼ်ႈတိတ်းမၼ်ႈၼႃႇ တီႈယုၵ်ႉတႄႉ ၼမ်တႄႉ ပဵၼ်တူဝ်ၵဝ် ၶွင်ၵဝ် ၶူဝ်းၶွင်ၵဝ်ဝႆႉ။ ပေႃးႁၼ်မၼ်းမီးမၢၼ်ႇမႅၼ်ႈၸိုဝ်ႈၸႂ်ႈယဝ်ႉၼႆၵေႃႈ တီႈၼၼ်ႈၵေႃႈတမ် တီႈၼႆႈၵေႃႈတႅင်း တီႈၼၼ်ႈၵေႃႈၸုၵ်း မႃး တီႈၼႆႈၵေႃႈသၼ်ႇ ယွပ်ႈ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  ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် ႁႃတီႈဝၢင်ႇပဝ်ႇသမ်ႉပေႃးဢမ်ႇမီး။ မၼ်းၼိုင်ယုၵ်းယုၵ်းယၵ်းယၵ်း မၼ်းသၼ်ႇယွပ်ႈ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  မၢင်ၵမ်းသမ်ႉၸႂ်ၽူင်ႉပိဝ်ၵႂႃႇ။ ၼႆႉၼေႃႈ ၵေႃႈႁူႉၸႂ်မၼ်း ယႃႇပေၵူဝ်မၼ်းၽူင်ႉပိဝ်ဢႃႈ ပွႆႇမၼ်းၽူင်ႉပိဝ် မၼ်းပဵၼ်သင်ဢႃႈ မၼ်းၼႃႈတီႈမၼ်း မၼ်းတင်းႁင်းမၼ်း တင်းႁင်းမၼ်း မၼ်းၽူင်ႉပိဝ်ၵႂႃႇ ႁဝ်းလူဝ်ႇမီးသတိႁူႉၸႂ်မၼ်းတိၵ်းတိၵ်းၵူၺ်း။ မၢင်ၵမ်းမၢင်ၵမ်း ၸႂ်လီပေႃႇမႃးၵေႃႈ ပဵၼ်သေလူႉသေ ၺၢၼ်ႇၼႆႉၵေႃႈ ႁူႉၸႂ်မၼ်း။ မၢင်ၵမ်းမၢင်ၵမ်း ၸႂ်ၼႆႉငဝ် ပေႃႇမႃးသေ ၸႂ်ၵေႃႈ ႁူႉၸႂ်မၼ်း။ မၢင်ၵမ်းၼၼ်ႉ မွင်ၸႂ်တႄႉ မွင်ၸႂ်ဝႃႈ ပဵၼ်သေလူႉသေ ၺၢၼ်ႇၵေႃႈ ႁူႉၸႂ်မၼ်း။ မၢင်ၵမ်းမၢင်ၵမ်း ၸႂ်သမ်ႉမွင် တၵႃႇမွင်ဢႃႈ။ ၵႂၢမ်းဢၼ်ဝႃႈမွင်းၼၼ်ႉၼႃႇ မွင်းသေမဵဝ်းမဵဝ်း မွင်းသေၵေႃႉၵေႃႉ မွင်းႁႂ်ႈပေႃးလႆႈသေဢၼ်ဢၼ် မွင်းတၵႃႇမွင်း မွင်းတႄႉမွင်းဝႃႈ ၼႂ်းၸႂ်ႁဝ်းၼႃႇ မိူဝ်ႈယၢမ်းၸႂ်မွင်းယူႇၼၼ်ႉၼႃႇ မၼ်းၵေႃႈတုၵ်ႉၶၸႂ်တႄႉတႄႉၼႃႇ။ ႁဝ်းမွင်းသေၵေႃႉၵေႃႉၼၼ်ႉ ႁဝ်းသမ်ႉဢမ်ႇလႆႈႁၼ်ၼႃႇ မၼ်းတုၵ်ႉၶၸႂ်တႄႉတႄႉ။ မိူဝ်ႈၵႃႈၽဝ်ပူၼ်ႉၼၼ်ႉ ၽၢႆႇလင်မႃး ပေႃးဝႃႈႁဝ်းမႃးၼင်ႈႁဵတ်းၵၢၼ်တြႃးၼႆလႄႈသင် မၢင်ပွၵ်ႈ ၸႂ်မွင်းၼႆႉ ယင်းပေႃႇမႃးလူး။ မွင်းသေမဵဝ်းမဵဝ်းၼၼ်ႉ ပေႃးမွင်း ၸႂ်မွင်းသေမဵဝ်းမဵဝ်း ပေႃႇမႃးၵေႃႈ ပဵၼ်သေလူႉသေ ၺၢၼ်ႇၵေႃႈ ႁူႉၸႂ်မၼ်း။ ၵႃႈၽဝ်ပူၼ်ႉၼၼ်ႉ ၽၢႆႇလင်မႃး ႁဝ်းယူႇတီႈႁေႃတီႈႁိူၼ်းၸိူဝ်းၼႆႉ လွင်ႈဝႃႈၸႂ်မွင်း ဢၼ်ဝႃႈၼၼ်ႉၵေႃႈ ယၢမ်ႈပေႃႇတီႈၼႂ်းၸႂ်ၽႂ်မၼ်းမႃး ၵူႈၵေႃႉၽႂ်မၼ်းယူႇလူး။ ဢၼႃႇၵတ်ႈတၢင်းၼႃႈၼႆႉ ပေႃး ပေႃးမၼ်းၸႂ်မွင်းၼၼ်ႉ ပေႃႇမႃးၼႆၵေႃႈ ဢေႃႈ ၸႂ်ၵဝ်ၼႆႉ မွင်းသေၵေႃႉၵေႃႉလူင်ၼႆ ၵေႃႈတူၺ်းၸွမ်းတီႈၸႂ် မၼ်းၵေႃႈပဵၼ်သေ လူႉသေ။ မၢင်ပွၵ်ႈ ၸႂ်ပိတ်းၸႂ်ပွတ်း ပေႃႇမႃးၼႆၵေႃႈ ပဵၼ်သေ လူႉသေ ၺၢၼ်ႇၵေႃႈႁူႉၸွမ်းမၼ်း။ ၸိူဝ်းၼႆႉပဵၼ်တြႃးမူတ်းဢႃႈၼႆႉ။ ဢွၼ်တၢင်းၼၼ်ႉ ၸဝ်ႈဢမ်ႇႁူႉဝႃႈ မၼ်းတေပဵၼ်တြႃးၼႆ။ မိူဝ်ႈပႆႇပႃးပွင်ႇၸႂ်တြႃးၼၼ်ႉ ႁႃတြႃးၶိုၼ်းၺႃးၼႂ်းတူဝ်ၸဝ်ႈၵဝ်ႇ ဢၼ်ဝႃႈၼၼ်ႉ။ ဢေႃႈ မိူဝ်ႈပွင်ႇၸႂ်မႃးၼႆႉ ႁႃတြႃးၶိုၼ်းၺႃးတူဝ်ၸဝ်ႈၵဝ်ႇ ပဵၼ်ၸိူဝ်းၼႆႉလူင်ၼႆတြႃး။ သၽႃႇဝတြႃးဢၼ်လႂ်ပေႃႇမႃးၵေႃႈ ပဵၼ်သေ လူႉသေ ပဵၼ်သေ လူႉသေၵမ်း။ ပေႃးႁၼ်ဢၼ်မၼ်းမီးမၢၼ်ႇမႅၼ်ႈၸိုဝ်ႈၸႂ်ႈၼႆႉ မၼ်းတေဢိမ်ႇဢိူဝ်ႇမိူဝ်ႇၸၢၼ်ႈၸၢင်ႇၸႂ်ပေႃႇမႃးၼႆႉ။ တီႈၼၼ်ႈၵေႃႈတမ် တီႈၼႆႈၵေႃႈတႅင်း ဢူဝ်ႈ မၼ်းၵေႃႈမီးပဵၼ်ပဵၼ်လူႉလူႉ မၼ်းမိပ်ႇငႅၼ်းသေယူႇ ၵူႈၸူဝ်ႈၶၢဝ်းယၢမ်း။ ပေႃးသွၵ်ႈၸူဝ်ႈၽွင်းတူၺ်း ၶၼ်ႇထႃႇပဵၼ်လူႉယူႇ ပေႃးဢိမ်ႇဢိူဝ်ႇမိူဝ်ႇၸၢၼ်ႈၸၢင်ႇၸႂ်ပေႃႇမႃးၼႆႉ ယႃႇၽိုင်ၶျႃး လူဝ်ႇသိုပ်ႇတူၺ်း ၶၼ်ႇထႃႇပဵၼ်လူႉၼၼ်ႉ ႁႂ်ႈမၼ်းသမ်ႉပေႃးသုတ်း ၸင်ႇတေယဝ်ႉတူဝ်ႈ။ ၺၢၼ်ႇၼၼ်ႉ ႁၼ်ၶၼ်ႇထႃႇပဵၼ်လူႉသုတ်းၼၼ်ႉ မၼ်းပူၼ်ႉဢွၵ်ႇသေ လေႃးၵၼႆႉၵႂႃႇၼၼ်ႉ ၺၢၼ်ႇဢၼ်ၼၼ်ႉ ႁၼ်ဢၼ်ဢမ်ႇမီး ပဵၼ်ပဵၼ်လူႉလူႉၼႃႇ။ မိူဝ်ႈယၢမ်း လေႃးၵုတ်ႉတရႃႇမၵ်ႉ ၺၢၼ်ႇၽူဝ်ႇၺၢၼ်ႇပေႃႇမႃး တီႈဢူၵ်းတီႈၸႂ်ႁဝ်းၼၼ်ႉ ယၢမ်းၼၼ်ႉ ႁၼ်ၼိပ်ႉပၢၼ်ႇၼႃႇ ဢမ်ႇႁၼ်ပဵၼ်လူႉ။ ဝိပသ်သၼႃႇၺၢၼ်ႇၼႆႉ ႁၼ်ၶၼ်ႇထႃႇပဵၼ်လူႉ၊ လေႃးၵုတ်ႉတရႃႇမၵ်ႉၺၢၼ်ႇၼၼ်ႉ သမ်ႉႁၼ်ၼိပ်ႉပၢၼ်ႇ မၼ်းဢမ်ႇႁၼ်ပဵၼ်လူႉ ယၢမ်းၼၼ်ႉ။ မိူဝ်ႈယၢမ်းမၵ်ႉၺၢၼ်ႇၽူဝ်ႇၺၢၼ်ႇပေႃႇမႃးၼၼ်ႉ မၼ်းႁၼ်ၼိပ်ႉပၢၼ်ႇၼႃႇ။ ႁဝ်းႁဵတ်းၵၢၼ်တြႃး ဢၼ်ဝႃႈလူဝ်ႇလႆႈႁဵတ်းထိုင်တီႈလႂ် လူဝ်ႇတူၺ်းၶၼ်ႇထႃႇပဵၼ်လူႉ။ ၼိုင်ႈ ႁၼ်ၶၼ်ႇထႃႇပဵၼ်လူႉ၊ သွင် ႁၼ်ၶၼ်ႇထႃႇပဵၼ်လူႉပေႃးၸၢၼ်ႈ၊ သၢမ် ႁၼ်ၶၼ်ႇထႃႇပဵၼ်လူႉပေႃးသုတ်း ၸင်ႇတေယဝ်ႉတူဝ်ႈ။ ၵွပ်ႈမၼ်းႁၼ်ထိုင်ၶၼ်ႇထႃႇပဵၼ်လူႉသုတ်းယဝ်ႉႁေ ၼႆၵေႃႈပဵၼ်သေႃးတႃႇပၼ်ႇယဝ်ႉၼႆၶႃႈၼႆႉ။ မၼ်းတူၺ်းလႄႈ တီႈၼႂ်းဢူၵ်းၼႂ်းၸႂ်မၼ်းၼႆႉ မၼ်းတေႁၼ်ၶၼ်ႇထႃႇပဵၼ်လူႉ ၸႅင်ႈလႅင်းလီလိူဝ်သေ မိူဝ်ႈပႆႇႁူပ်ႉထူပ်းတြႃးၼၼ်ႉၼႆႉ။ သေႃးတႃႇပၼ်ႇၼႆႉ ဢမ်ႇၸႂ်ႈလႆႈဝႃႈ တေမႃးတႅမ်ႈလိၵ်ႈ တိတ်းယူႇတီႈၼႃႈၽၢၵ်ႇ ဢမ်ႇၸႂ်ႈၵူၺ်း။ ၺၢၼ်ႇတၢင်းၼႂ်းမၼ်း မၼ်းပႅၵ်ႇပိူင်ႈၵၼ်ၵႂႃႇၼၼ်ႉ။ သေႃးတႃႇပၼ်ႇၼႆႉ မီးယူႇသၢမ်မဵဝ်း။ မဵဝ်းၼိုင်ႈၼၼ်ႉ ၼိုင်ႈၼၼ်ႉ ဢေႇၵပီႇၸီႇသေႃးတႃႇပၼ်ႇဝႃႈ ၸိူဝ်ႉၽၼ်းတႃႇတေလႆႈမႃး ၵိူတ်ႇၵႄႇၸဵပ်းတၢႆထႅင်ႈၼႆႉ မီးထႅင်ႈၸၢတ်ႈၼိုင်ႈၵူၺ်းယဝ်ႉ။ သွင်ၼၼ်ႉသမ်ႉ ၵေႃးလင်ႇၵေႃးလသေႃးတႃႇပၼ်ႇ တေလႆႈၵိူတ်ႇတၢႆထႅင်ႈ သွင်ၸၢတ်ႈထိုင်သၢမ်ၸၢတ်ႈ။ တီႈၼႂ်းလိၵ်ႈၼႂ်းမိူင်းမၢၼ်ႈၼႆႉတႄႉ ၼႄမၢင်ပပ်ႉမၢင်ပပ်ႉ ၼႄဝႃႈ သွင်ၸၢတ်ႈတေႃႇႁူၵ်းၸၢတ်ႈဝႃႈ ၸွမ်းၼင်ႇဢိၼ်ႇတြေႇမၼ်း ၶွင်ၶဝ်ဝႃႈၸိူင်ႉၼၼ်။ ႁၼ်ၼႂ်းၽၢႆႇထႆးၸိူဝ်းၼႆႉတႄႉ ႁၼ်ၼႂ်းပိတၵၢတ်ႈၼၼ်ႉၼႃႇ ၽြႃးပဵၼ်ၸဝ်ႈတႅၵ်ႈၼႄဢုပမႃႇ မိူၼ်ၸိူင်ႉၼင်ႇ ပဵၼ်ၼမ်ႉသမုတ်ႉတရႃႇၼၼ်ႉ ဢဝ်ဢွၵ်ႇမႃး 2 မဵတ်ႉ 3 မဵတ်ႉ မွၵ်ႈၵႃႈၼၼ်ႉၵူၺ်း။ ၵေႃႈႁၼ်ၼႂ်းလိၵ်ႈထႆးၸိူဝ်းၼႆႉဝႃႈ သွင်ၸၢတ်ႈတေႃႇထိုင်သၢမ်ၸၢတ်ႈၼႆႉ ၵေႃးလင်ႇၵေႃးလသေႃးတႃႇပၼ်ႇၼႆႉ။ ၶေႃႈထီႉသၢမ်ၼၼ်ႉသမ်ႉ ပဵၼ်သတ်ႉတၶတ်ႉတပရမသေႃးတႃႇပၼ်ႇၼႆႉ။ သေႃးတႃႇပၼ်ႇဢၼ်ၼၼ်ႉ တီႈၼႃႈမၼ်း လူဝ်ႇလႆႈၵႂႃႇထႅင်ႈၸဵတ်းၸၢတ်ႈ ၵေႃႈၵိူတ်ႇၵႄႇၸဵပ်းတၢႆၼႆႉ။ ၵေႃႉလႂ်မၼ်းႁူပ်ႉထူပ်းႁၼ်ထိုင်မၵ်ႉၽူဝ်ႇယဝ်ႉၼႆႉ မၼ်းၽွၼ်းလီမၼ်းယႂ်ႇၼႃႇ။ ၸေးၸိမ်ႇၶွင်သၸ်ႉၸႃႇဝတေး ၼႂ်းမိူင်းၵူၼ်းၼႆႉလႄႈသင် ၸေးၸိမ်ႇမၼ်းပဵၼ်ၶွင်ၶုၼ်ၽီ သၸ်ႉၸႃႇၶဝ် တီႈမိူင်းၽီၸိူဝ်းၼႆႉသင် တေမႃးသူႉ တေမႃးတႅၵ်ႈၼိူင်းၵၼ် ၽူႈဢၼ်ႁူပ်ႉထူပ်းသေႃးတႃႇပတ်ႉတိမၵ်ႉၽူဝ်ႇၼႆႉ ဢမ်ႇလႆႈ။ ၽူႈဢၼ်ပဵၼ်သေႃးတႃႇပၼ်ႇ မၼ်းမီးၸေးၸိမ်ႇယႂ်ႇလိူဝ်သေ ၶုၼ်သၸ်ႉၸႃႇဝတေးၸိူဝ်းၼၼ်ႉ။ ၵေႃႉလႂ်မၼ်းပႆႇဝႃႈႁူပ်ႉထူပ်း သေႃးတႃႇပတ်ႉတိမၵ်ႉၽူဝ်ႇ ပေႃးၼႆ ၽၵ်းတူငရၢႆးယင်းပိုတ်ႇဝႆႉယူႇ ဢပႄႇသီႇၽုင်ႇၼၼ်ႉ။ ၵေႃႉဢၼ်မၼ်းႁူပ်ႉထူပ်းသေႃးတႃႇပတ်ႉတိမၵ်ႉၽူဝ်ႇယဝ်ႉ ပဵၼ်သေႃးတႃႇပၼ်ႇယဝ်ႉၼႆ မၼ်းပူၼ်ႉလွတ်ႈဢပႄႇသီႇၽုင်ႇယဝ်ႉၵမ်းၼႆႉ မၼ်းတိုၼ်ႇမႃးၵၢင်ၶိုၼ်းၼႆၵေႃႈ ဢေႃႈ ၵဝ်ၼႆႉ ဢမ်ႇမီးယဝ်ႉ ၸိူဝ်ႉၽၼ်းတႃႇတေတူၵ်းဢပႄႇသီႇၽုင်ႇၼၼ်ႉၼႆ မၼ်းၸူမ်းတီႈဢူၵ်းတီႈၸႂ်မၼ်း။ လီႁဵတ်းတႄႉတႄႉ တြႃးၼႆႉ လီႁဵတ်းတႄႉတႄႉ။ ၽူႈဢၼ်ႁူပ်ႉထူပ်းႁၼ်ထိုင် သေႃးတႃႇပတ်ႉတိမၵ်ႉၽူဝ်ႇယဝ်ႉသေ ပဵၼ်သေႃးတႃႇပၼ်ႇယဝ်ႉသေ ဢမ်ႇတႄႇၼႃႈႁိူၼ်းလႆႈ ဢမ်ႇၸႂ်ႈ၊ မၼ်းၵေႃႈတႄႇၼႃႈႁိူၼ်းလႆႈယူႇ။ ၸႂ်ၵႃႇမရႃႇၵ ၸႂ်တေႃးသၵေႃႈ ယင်းမီးယူႇတီႈၼႂ်းဢူၵ်းၼႂ်းၸႂ်မၼ်း။ ၵိလေႇသႃႇၸိူဝ်းလႂ် ပႆႇပႃးတႅပ်းၶၢတ်ႇလႆႈၼၼ်ႉ မၼ်းၵေႃႈယင်းၵႆႉၵႆႉပေႃႇယူႇ။ ၵူၺ်းၼႃႇ ပေႃႇမႃးသေတႃႉၵေႃႈယႃႇၼႆ တူၼ်ႈထႅဝ်မၼ်းပဵၼ်ပွတ်းၼႆ မၼ်းဢမ်ႇမိူၼ်ၸိူဝ်းပဵၼ်ပုထုၸၼ်ၼႃႇ။ ၸိူဝ်းယင်းပဵၼ်ပုထုၸၼ်ႇ ပႆႇပႃးႁူပ်ႉထူပ်းတြႃးၼၼ်ႉတႄႉ မၵ်ႉၽူဝ်ႇၼၼ်ႉတႄႉ ပေႃးထႅဝ်ၵိလေႇသႃႇပဵၼ်မႃးပေႃးၼႆ ဢူဝ်ႈ မၼ်းယၢဝ်းတႄႉယၢဝ်းဢႃႈ။ ပေႃးၸႂ်ၽူင်ႉပိဝ်ၼႆ ၸႂ်ၽူင်ႉပိဝ်ယဝ်ႉ ၽူင်ႉပိဝ်ထႅင်ႈ ၽူင်ႉပိဝ်ယဝ်ႉ ၽူင်ႉပိဝ်ထႅင်ႈ ၸႂ်ၽူင်ႉပိဝ်ယဝ်ႉ ၽူင်ႉပိဝ်ထႅင်ႈ သၢႆပဵၼ်မၼ်း မၼ်းယၢဝ်းၼႃႇ ထႅဝ်ပဵၼ်မၼ်းၼႃႇ။ ပေႃးပဵၼ်သေႃးတႃႇပၢၼ်ႇၼႆႉ ထႅဝ်ပဵၼ်မၼ်း ၵိလေႇသႃႇၸိူဝ်းၼၼ်ႉ မၼ်းပဵၼ်ပွတ်းၼႃႇ။ ပေႃးပဵၼ်ပွတ်းၼႆႉသမ်ႉ ဢၼ်ပဵၼ်သေႃးတႃႇပၢၼ်ႇ ႁူႉၸၵ်းမၼ်း ႁူႉၸၵ်းၵိလေႇသႃႇၼႆႉ ဢဝ်ငိမ်းယဵၼ်လႆႈ မၼ်းတူၺ်းၶၼ်ႇထႃႇပဵၼ်လူးၵႂႃႇၼႆႉ ၵိလေႇသႃႇမၼ်းတေငိမ်းယဵၼ်ၵႂႃႇလႆႈ။ ၺၢၼ်ႇႁၼ်ၶၼ်ႇထႃႇပဵၼ်လူး မၼ်းၵေႃႈပႅၵ်ႇပိူင်ႈၵၼ်ၵႂႃႇ။ ပုထုၸၼ်ႇၼၼ်ႉ ႁၼ် ႁဝ်းမၼ်းႁၼ်ပဵၼ်လူး သေၵေႃႈယႃႇ ႁၼ်ယူႇၼင်ႇၽိဝ်ၽိဝ်မၼ်း ပႆႇပႃးၶဝ်ႈလိုၵ်ႉၵႂႃႇၵႃႈ။ ပဵၼ်သေႃးတႃႇပၢၼ်ႇၼႆႉ မၼ်းတေၶဝ်ႈလိုၵ်ႉၵႂႃႇဢိတ်းၼိုင်ႈၼႃႇ။ သေႃးတႃႇပၢၼ်ႇၼၼ်ႉ မၼ်းၺၢၼ်ႇၶၼ်ႇထႃႇပဵၼ်လူး ႁၼ်လိုၵ်ႉတွၼ်းလိူဝ်သေ ပုထုၸၼ်ႇၼၼ်ႉ။ ၸဝ်ႈၸင်ႇပေႃးဝႃႈ တူၺ်းလီလီ တီႈၵဝ်ႉတြႃးယၢမ်းမိူဝ်ႈလဵဝ် ဢၼ်ယေႃးၵီႇၶဝ်ႁၼ်ယူႇၼႆႉ မၼ်းမီးတီႈလႂ်ၼႆ တူၺ်းလီလီ လွင်ႈဢရသႃႇ လွင်ႈၸႂ်ႁဝ်း ဢိူမ်ႈၸၢမ်ႇဝေႇတၼႃႇၸိူဝ်းၼႆႉ ပဵၼ်ၸိူင်ႉႁိုဝ်။ မၢင်ပွၵ်ႈ ၸႂ်တိတ်ႉထိပေႃႇမႃးၼႃႇ ၸႂ်ဢၼ်ဢိူမ်ႈၸၢမ်ႇဝေႇတၼႃႇ မၼ်းပဵၼ်ၸိူင်ႉႁိုဝ်။ မိူဝ်ႈယၢမ်းၸႂ်ဝိသိၵိတ်ႉသႃႇပေႃႇမႃး ၸႂ်ဢိူမ်ႈၸၢမ်ႇဝေႇတၼႃႇ မၼ်းပဵၼ်ၸိူင်ႉႁိုဝ်။ တူၺ်းလီလီ ႁႂ်ႈပေႃးႁူႉၸၵ်းမၼ်းလီလီ။ ၼႂ်းဝၼ်းၼႃႈ ဢၼ်ပဵၼ်ယေႃးၵီႇၶဝ် ပေႃးႁူပ်ႉထူပ်းတြႃးမၵ်ႉၽူဝ်ႇယဝ်ႉၼႆၶႃႈၼႆႉ ၵဝ်ႉတြႃးဢၼ်ၸဝ်ႈၵဝ်ႇယၢမ်ႈတူၺ်းမႃးၼၼ်ႉၵေႃႈ မီးယူႇ မီးမိူၼ်ပိူင်ၵဝ်ႇယူႇ။ ဢၼ်တေပေႃႇမႃးထႅင်ႈ မီးထႅင်ႈတီႈၼိုင်ႈၼႆႉ ၺၢၼ်ႇဢၼ်ၶၼ်ႇထႃႇပဵၼ်လူး ၵဝ်ႉတြႃးဢၼ်ပေႃႇမႃးထႅင်ႈမႂ်ႇမႂ်ႇဢၼ်ၼၼ်ႉ မၼ်းတေလိုၵ်ႉတွၼ်းလိူဝ်သေဢၼ်ၵဝ်ႇၼႃႇ မၼ်းတေၸႅင်ႈတွၼ်းလီလိူဝ်သေဢၼ်ၵဝ်ႇၼႆႉ။ လွင်ႈဝေႇတၼႃႇ ဢၼ်တေလႆႈဢိူမ်ႈၸၢမ်ႇ တိတ်ႉထိဢဝ် ဝိသိၵိတ်ႉသႃႇ ၸိူဝ်းၼၼ်ႉ မၼ်းဢမ်ႇမီး။ ၵွပ်ႈပိူဝ်ႈၸႂ်တိတ်ႉထိတင်းဝိသိၵိတ်ႉသႃႇ ဢမ်ႇမီးလႄႈ ဝေႇတၼႃႇတႃႇတေၵႂႃႇဢိူမ်ႈၸၢမ်ႇ ၵွပ်ႈမၼ်းၼႆၵေႃႈ ဢမ်ႇမီး။ ၺၢၼ်ႇၶၼ်ႇထႃႇပဵၼ်လူး မၼ်းၵေႃႈတေလိုၵ်ႉတွၼ်းလိူဝ်သေ မိူဝ်ႈပႆႇပႃးႁူပ်ႉထူပ်းတြႃးၼၼ်ႉ။ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူးၼႆႉ လီဢၢမ်း လီဢၢမ်းတႄႉတႄႉ တေႁဵတ်းႁႂ်ႈၺၢၼ်ႇပၺ်ႇၺႃႇလႅတ်းၽၢႆမႃး။ ၵွပ်ႈၼႆ ပၢင်တြႃးႁဝ်းၼႆႉ ပီၼႆႉပဵၼ်ပီၵမ်းထီႉၼိုင်ႈမၼ်း ယေႃးၵီႇၶဝ် ၸိူဝ်းမႃးပတိပတ်ႉတြႃးၸိူဝ်းၼႆႉၼႆႉ ဢမ်ႇဝူၼ်ႉဝႃႈ မၼ်းတေလႆႈတၢင်းႁူႉတၢင်းႁၼ်ၼမ်ၼႃႇ၊ မၼ်းၵိူၼ်းၶၢတ်ႈမၢႆဢႃႈ ထႆးၶဝ်ႁွင်ႉဝႃႈ မၼ်းၵိုင်ႇၵႃႈမၼ်းတႄႉတႄႉ။ ႁဝ်းသုမ်းၶၢဝ်းယၢမ်းမႃးဢိတ်းဢွၼ်ႇၼိုင်ႈၵူၺ်း မႃးႁဵတ်းၵၢၼ်တြႃးၼႆႉ ပွင်ႇၸႂ်ပဵၼ်လူးၵႂႃႇ ၵူႈၽႂ်မၼ်းၼႃႇ ယၢမ်းမိူဝ်ႈလဵဝ်။ မိူဝ်ႈၽွင်းယၢမ်းၸဝ်ႈမႃးၼႄတြႃး ယင်းမီးထႅင်ႈဝၼ်းသွင်သၢမ်ဝၼ်းၵေႃႈ ၶတ်းၸႂ်ၵူႈၽႂ်မၼ်း။ ဝၢႆးသေၸဝ်ႈႁဝ်းပွၵ်ႈမိူဝ်းၵႂႃႇၼႆၵေႃႈ ယေႃးၵီႇၶဝ် ၸိူဝ်းလႆႈမႃးႁဵတ်းၵၢၼ်တြႃးၼႆႉ ႁူႉၸၵ်းၵဝ်ႉတြႃးၵူႈၽႂ်မၼ်းၼႆၵေႃႈ ၶတ်းၸႂ်ႁဵတ်းၵႂႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၸဵမ်ၵၢင်ၼႂ်ၵၢင်ၶမ်ႈ မိူဝ်ႈၽွင်းၵႂႃႇ မိူဝ်ႈၽွင်းပႆ ၸိူဝ်းၼႆႉ ႁႂ်ႈမီးသတိ ၺၢၼ်ႇပၺ်ႇၺႃႇ တူၺ်းၸွမ်းပဵၼ်လူး ပဵၼ်လူး။ ၺၢၼ်ႇႁၼ်ၶၼ်ႇထႃႇပဵၼ်လူးၼႆႉ ၸဝ်ႈဝႃႈ လီဢၢမ်း လီဢၢမ်းတႄႉတႄႉ တေႁဵတ်းႁႂ်ႈႁဝ်း ၺၢၼ်ႇပၺ်ႇၺႃႇ လႅတ်းၽၢႆမႃး တိၵ်းတိၵ်း။ ႁဝ်းႁဵတ်းၵၢၼ်တြႃးၼႃႇ ဢထိၵပိူင်လူင် ႁႂ်ႈမၼ်းထိုင်ဢူၵ်းထိုင်ၸႂ်ႁဝ်း။ ပေႃးထိုင်ဢူၵ်းထိုင်ၸႂ်ႁဝ်းၼႆ ဢူဝ်ႈ မၼ်းသၢပ်ႇသိုင်ႉလီ ၵႂၢမ်းထႆးဝႃႈ။ ၵွပ်ႈၼႆ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် သၽႃႇဝတြႃး ဢၼ်ၼႆႉပေႃႇမႃးၼႆႉၵေႃႈ ပဵၼ်သေ လူႉသေ ၺၢၼ်ႇလူဝ်ႇႁူႉၸွမ်း ႁူႉၸွမ်း ႁူႉၸွမ်း ၸိူင်ႉၼၼ်ၵူၺ်း။ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼႆႉယဝ်ႉ ႁွင်ႉၸိုဝ်ႈဝႃႈ ဝိပသ်သၼႃႇၺၢၼ်ႇ။ ၵွပ်ႈၼႆ ဢၼ်သိုပ်ႇတူၺ်းၸွမ်းၶၼ်ႇထႃႇပဵၼ်လူႉ ပဵၼ်လူႉ ၼႂ်းတူဝ်ၼႂ်းၸႂ် တူၼ်တူဝ်ၸဝ်ႈၵဝ်ႇၽႂ်မၼ်းၵႂႃႇလႃႈ။ တြႃးတေၶပ်ႉၶိုင်ပၼ်ယူႇ တြႃးတေၶပ်ႉၶိုင်ပၼ်ယူႇ တြႃးတေၶပ်ႉၶိုင်ပၼ်ယူႇ။